မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈဢေႃႈ။ ၵေႃႈတေလႆႈဝႃႈ ပီၼႆႉၼႆႉ ၶႂ်ႈဝႃႈ ႁၢဝ်ႈႁႅင်းဝႆႉတႄႉတႄႉၼင်ႇၵဝ်ႇၼႆၶႃႈဢေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းမၼ်းဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၾူၼ်ၵႂၼ်းၾႆးၶႃႈၼေႃႈ တီႈမႄႈသၢႆၼႆႉ ႁၢဝ်ႈႁႅင်းၼႃႇၼႆၶႃႈၼႃႇ။ တေလႆႈဝႃႈ ၾူၼ်ၵႂၼ်းၾႆးၼႂ်းလူၵ်ႈလုမ်ႈၾႃႉၼႆႉ မိူင်းထႆးၼႆႉ ၼႃႇလိူဝ်သေပိူၼ်ႈသုတ်းၼႆၶႃႈဝႃႈၼႆ။ ၶႃႈၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇၶႃႈ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းတႆး တေႃႇၼႃႈတၢင်းဝဵင်းတႃႈၶီႈလဵၵ်းၼၼ်ႉ မီးၾူၼ်ၵႂၼ်းသုမ်ႇဢုမ်ႈမႃး လၢႆမိုဝ်ႉလၢႆဝၼ်းၶႃႈ။ ပေႃးဝႃႈတေတူၺ်းၼႂ်းလုမ်ႈၾႃႉၼႆႉၼႆၵေႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2023 ၼႆႉၶႃႈၼႃႇ မိူင်းထႆးပဵၼ်မိူင်းဢၼ်မီးၾူၼ်ၵႂၼ်းၼႃၼႅၼ်ႈၼမ်လိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉဝႃႈၼႆၶႃႈဢေႃႈ။ တီႈၸႄႈတွၼ်ႈၵဵင်းႁၢႆးၼၼ်ႉၶႃႈၼႃႇ ယွၼ်ႉပိူဝ်ႈဝႃႈ လွင်ႈၸုတ်ႇႁႆႈၶႃႈၼေႃႈ ၸုတ်ႇၽဝ်ႁႆႈ ၾႆးမႆႈပႃႇထိူၼ်ႇမိူင်းႁိမ်းႁွမ်းၽွင်ႈၶႃႈၼေႃႈ တီႈၼႂ်းမိူင်းၽွင်ႈလႄႈၼႆ လွင်ႈၼႃၼႅၼ်ႈၾူၼ်ၵႂၼ်း PM 2.5 ၼႆႉ မီးယူႇ 500 ပၢႆ မႆႇၶရူဝ်ႇၵရမ်ႇၼႆၼေႃႈ တေႃႇတၢင်းၵႂၢင်ႈ 1 မီႇတႃႇၶႃႈၼႃႇ။ ၸွမ်းၼင်ႇၾၢႆႇပၢႆးယူႇလီၵူၼ်းမိူင်း မိူင်းထႆးမၵ်းမၼ်ႈဝႆႉ လွင်ႈႁၢဝ်ႈႁႅင်းသုတ်း 1 မီႇတႃႇလႆႈၼႆႉ 50 မႆႇၶရူဝ်ႇၵရမ်ႇၼႆလႄႈ ယင်းပၢႆလိူဝ်သေၼၼ်ႉ ၵဝ်ႈပုၼ်ႈလူးၵွၼ်ႇၼႆၶႃႈဢေႃႈ။ ပေႃးဝႃႈတေဢဝ် ဢၼ်မုၵ်ႉၸုမ်းၾၢႆႇပၢႆးယူႇလီၶဝ် WHO မၵ်းမၼ်ႈတႄႉ ပေႃးၼႆၸိုင် ၼႃႁႅင်းလိူဝ်သေ 32 ပုၼ်ႈ ဢလူဝ်ႇလူဝ်ႇဝႆႉ ၸိူဝ်းၼႆႉလူးၵွၼ်ႇၼႆၶႃႈ။ ၵူၼ်းၶၢႆၶူဝ်းၶၢႆတၢင်းၵိၼ်မႄႈသၢႆၶဝ်တႄႉၵေႃႈလၢတ်ႈဝႃႈ ပေႃးၾူၼ်ၵႂၼ်းၾႆးၼႅၼ်ႈၼႃၸိူင်ႉၼႆၼႆႉၼႆ တုမ်ႉတိူဝ်ႉပၢႆးယူႇလီၵူၺ်းဢမ်ႇၵႃးၶႃႈ တုမ်ႉတိူဝ်ႉပႃးပၢႆးမၢၵ်ႈမီးၶႃႈၼေႃႈ ဢမ်ႇမီးၵူၼ်းမႃးသိုဝ်ႉတၢင်းၶၢႆၼႆၶႃႈဢေႃႈ။ သိုဝ်ႇၶၢဝ်ႇၵဵင်းမႂ်ႇၵေႃႈ ပိုၼ်ၽၢဝ်ႇလၢတ်ႈဝႃႈ ငဝ်းလၢႆးၾူၼ်ၵႂၼ်း ၸႄႈဝဵင်းမႄႈသၢႆၼႆႉၼေႃႈ ၼႂ်းဝၼ်းထီႉ 27 ၼႆႉၶႃႈၼႃႇ မီးၵႂႃႇ 600 မႆႇၶရူဝ်ႇၵရမ်ႇ တေႃႇ 1 မီႇတႃႇၶႃႈ။ ႁွင်ႈၵၢၼ်ၾၢႆႇပၢႆးယူႇလီၵူၼ်းမိူင်း ၸႄႈတွၼ်ႈၵဵင်းႁၢႆး ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈဝႃႈၾူၼ်ၵႂၼ်းလႄႈ ၼႂ်းဝၼ်းထီႉ 19 ထိုင်ဝၼ်းထီႉ 26 လိူၼ်ၼႆႉၶႃႈၼေႃႈ မီးၵူၼ်းပဵၼ်ၵဵဝ်ႇၵပ်းဝႆႉလူမ်းထူၺ်ႈၸႂ်ၼႆႉ 3478 ၵေႃႉဝႃႈၼႆၶႃႈဢေႃႈ။ ၾူၼ်ဢၢႆၵႂၼ်းၼၼ်ႉၶႃႈၼႃႇ သုမ်ႇဢုမ်ႈတီႈၸႄႈတွၼ်ႈၵဵင်းႁၢႆးၵူၺ်းဢမ်ႇၵႃးၶႃႈ တီႈၵဵင်းမႂ်ႇ မႄႈႁွင်ႈသွၼ် ၼၢၼ်ႈ ၽယဝ်း လမ်းပုၼ်း လမ်းပၢင်း ၽႄႈ ႁူမ်ႈပႅတ်ႇၸႄႈတွၼ်ႈၵေႃႈ ၼႅၼ်ႈၼႃဝႆႉၶႃႈဢေႃႈ။ ၸွမ်းၼင်ႇမုၵ်ႉၸုမ်း GISTDA ၶဝ်ၶႃႈၼေႃႈ ဢဝ်ၶိူင်ႈမုင်ႈယဵမ်ႈၵူတ်ႇၸႅတ်ႈတူၺ်း ပေႃးၼႆၸိုင် ၼႂ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2023 ၼႆႉ ဢွင်ႈတီႈသီလႅင်ၶႃႈၼေႃႈ ဢၼ်ဢွၵ်ႇၼႂ်းၵႂၼ်းၾႆးၼႂ်းမိူင်းထႆးပွတ်းႁွင်ႇ မီး 5572 တီႈၼႆၶႃႈဢေႃႈ။ ၼႂ်းမိူင်းႁိမ်းႁွမ်းမိူင်းထႆးၼႆႉၵေႃႈ မိူၼ်ၸိူင်ႉၼင်ႇမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ ႁၼ်မီးတီႈဢွၵ်ႇဢၢႆၵႂၼ်းၾႆး ၼမ်လိူဝ်သေပိူၼ်ႈသုတ်းၶႃႈၼႃႇ ဢလူဝ်ႇလူဝ်ႇဝႆႉ 10563 တီႈ ဢလူဝ်ႇ မီးပဵၼ်မိုၼ်ႇပၢႆၶႃႈလူးၼႆႉ တီႈမိူင်းႁဝ်းၼႆႉ 10563 တီႈ၊ မိူင်းလၢဝ်းၼႆႉ 9652 တီႈ၊ မိူင်းၵမ်ႇပူးၶျႃး 1342 တီႈ၊ မိူင်းဝႅတ်ႉၼၢမ်း 870 တီႈ၊ မိူင်းမႃႇလေးသျႃးၼႆႉ 22 တီႈ ဝႃႈၼႆၶႃႈဢေႃႈ။ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃ ပျႅတ်ႉသၼႃႇဢၢႆၵႂၼ်းၾႆး မိူင်းထႆးၼႆႉ ၸဝ်ႈၼႃႈတီႈၶဝ်ၶႃႈၼေႃႈ လူင်းပိုၼ်ႉတီႈ ၶႄမွတ်ႇၾႆးပႃႇထိူၼ်ႇလႆႈ တီႉၺွပ်းပၼ်တူတ်ႈတၢမ်ႇထိုင်ၵူၼ်းၽဝ်ႁႆႈ ၽဝ်ယုၵ်းယၢၵ်ႈလႆ ၸိူဝ်းၼႆႉၶႃႈ ယူႇၼိူဝ်ႁိူဝ်းမိၼ်သေလႄႈ ဢဝ်ၾူၼ်ပွမ်ၼႆႉ ႁူတ်းလူင်းမႃးပၼ် ၸဵမ်ၸိူဝ်းၼႆႉယူႇ ဝႃႈၼႆသေတႃႉၵေႃႈ ပေႃးဝႃႈထိုင်မႃးၶၢဝ်းႁႅင်ႈၸိူင်ႉၼႆၼႆႉ ပၼ်ႁႃၾူၼ်ၵႂၼ်းၾႆးၼႆႉၵေႃႈ ၼႃႇလိူဝ်သေၵူႈပီပီၼႆၶႃႈၼေႃႈ။ တေလႆႈဝႃႈ ပီၼႆႉၼႆႉ ၼႃႇလိူဝ်သေၵူႈပီပီၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၼႆႉ မၼ်းၵေႃႈလီၵူဝ်တႄႉၼႃႇၶႃႈ ၵူႈၵေႃႉၼၼ်ႉၼေႃႈၶႃႈ။ ပေႃးတူၺ်းတႄႉ မၼ်းမိူၼ်ၸိူင်ႉဝႃႈ ပဵၼ်မိူင်းမူဝ်းယူဝ်းယူဝ်းၵူၺ်းၼႆၶႃႈ။ ၵူၺ်းၵႃႈဝႃႈ မၼ်းတုမ်ႉတိူဝ်ႉတွၼ်ႈတႃႇပၢႆးယူႇလီၵူၼ်းႁဝ်းၼႆႉ တႄႉတႄႉဝႃႈဝႃႈၼႆၶႃႈၼႃႇ။ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈ ထီႉၼိုင်ႈၼႆႉ ၽိဝ်ၼိူဝ်ႉၼင်ႁဝ်းၶႃႈ ႁူပ်ႉထူပ်းၺႃးၼႆ မၼ်းၸႂ်ႈ မၼ်းၵေႃႈတေႁဵတ်းႁႂ်ႈပဵၼ်ၾိုၼ်ႇပဵၼ်ၶူမ်း ဢွၵ်ႇတုမ်ႇလႅင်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  ၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈထူၺ်ႈၸႂ်ၶဝ်ႈၵႂႃႇယဝ်ႉၵေႃႈ မၼ်းတေတုမ်ႉတိူဝ်ႉလွတ်ႇလူမ်းထူၺ်ႈၸႂ်ႁဝ်း ႁဵတ်းၸိူင်ႉၼႆ တုမ်ႉတိူဝ်ႉပႃး တႃ ႁဵတ်းၼႆလူးၵွၼ်ႇၶႃႈဢေႃႈ။ ၵေႃႈလီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ။ ၽေးလၢႆၸိူဝ်ႉလၢႆပိူင် ၶဝ်ႈမႃးၶႃႈၼေႃႈ ၼႂ်းမိူင်းၵၢင်မိူင်းၵူၼ်းလူင်ၼႆႉ ၵူႈပီပီမၼ်းၵေႃႈမီးယူႇ ၶၢဝ်ႇငၢဝ်းၸိူင်ႉၼႆၼႆႉၶႃႈၼႃႇ ၵူႈၵေႃႉ ၵူႈပီပီမၼ်းၵေႃႈမီးယူႇ။ ပေႃးယဝ်ႉၵေႃႈ ႁဝ်းၵေႃႈလႆႈႁၼ်ပိူၼ်ႈမႃးၾၢင်ႉမႃးႁၢင်ႈၸိူင်ႉၼႆယူႇၼႃႇ။ ၵူၺ်းၵႃႈ ပီၼႆႉၼႆႉတႄႉၵေႃႈ မၼ်းၼႃႇၼႆၶႃႈၼႃႇ မၼ်းၼႃႇလိူဝ်သေၵူႈပီၼေႃႈ။ ဢမ်ႇဝႃႈတေပဵၼ် ၽေးၾူၼ်ၵႂၢၼ်းၶႃႈၼေႃႈ ၽေးသၽႃႇဝ ၾူၼ်လူင်လူမ်းလူင်တူၵ်း ပေႃးယဝ်ႉၵေႃႈ ၽေးဢိင်သၼ်ႇၽႅၼ်ႇလိၼ်ဝႆ ၽေးလၢႆလၢႆၽေးၶႃႈၼေႃႈ။ ပီၼႆႉၼႆႉ လႆႈဝႃႈၼႃႇႁႅင်းလိူဝ်သေၵူႈပီပီၼႆၶႃႈဢေႃႈ။ ၽေးသၽႃႇဝၵေႃႈ ၼမ်မႃးတိၵ်းတိၵ်း လွင်ႈလၢၵ်ႇလၢၵ်ႇလၢႆးလၢႆး ဢၼ်ၵိူတ်ႇၶိုၼ်ႈတီႈၼႂ်းမိူင်းၵူၼ်းၶူင်းၵၢင်ၼႆႉၵေႃႈ ၼမ်မႃးတိၵ်းတိၵ်းၶႃႈၼေႃႈ။ ၵမ်ႇၽႃႇမိူင်းၵူၼ်းလူင်ၼႆႉတႄႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ ၵူႈၵေႃႉ။ ပေႃးယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼႃႇ ဢၼ်လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ သၢႆမွၵ်ႇႁွမ်မႆႈၸႂ်ထိုင်ပီႈၼွင်ႉၶႃႈသေ ၶႂ်ႈယွၼ်းပၼ်ၾၢင်ႉထိုင်ၵူႈၵေႃႉတႄႉၵေႃႈဝႃႈ ပီႈၼွင်ႉႁဝ်းၶႃႈ ယႃႇပေၽဝ်ပႃႇၽဝ်ထိူၼ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈၸုတ်ႇၾႆးၶႃႈၼႃႇ ၽဝ်ယုၵ်းယၢၵ်ႈႁႃႉ ၽဝ်ၵိင်ႇမႆႉ ၽဝ်မႆႉမႆႉ ဢိတ်းဢိတ်းဢွတ်းဢွတ်းၼႆၵေႃႈ ပေႃးဝႃႈၵႂၼ်းၾႆးမၼ်းဢွၵ်ႇမႃးယဝ်ႉၼႆၸိုင် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေမႃးႁႃႁဝ်းထိုင်တီႈႁိူၼ်းၵမ်းလဵဝ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ တီႈၼႂ်းမိူင်းထႆးၼႆႉ ပိူၼ်ႈတေမီးၸဝ်ႈၼႃႈတီႈလၢႆပႃႈလၢႆၾၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်ၸဝ်ႈၼႃႈတီႈသိုၵ်းဝႃႈ ပလိၵ်ႈဝႃႈၸိူင်ႉၼႆ ပေႃးၼႂ်းမူႇဝၢၼ်ႈၼႆၵေႃႈ တေမီးၵူၼ်းပိူၼ်ႈႁွင်ႉဝႃႈ ပလိၵ်ႈမူႇဝၢၼ်ႈၶႃႈၼေႃႈ။ ပိူၼ်ႈပႂ်ႉဢဝ်ႁူမ်ႇလူမ်ႈၶႃႈၼႃႇ။ ပေႃးယဝ်ႉၵေႃႈ မၼ်းတေမီး อสม. ၶဝ် ၾၢႆႇတူၺ်းလွမ်ၼႂ်းမူႇၼႂ်းဝၢၼ်ႈၸိူင်ႉၼႆ ပိူၼ်ႈပၵ်းတႃပႂ်ႉတူၺ်းယူႇတႃႇသေႇၼႆၶႃႈ။ ပေႃးဝႃႈႁဝ်းၶႃႈ ၽဝ်ယုၵ်းယၢၵ်ႈဝႃႈ ၽဝ်မဵဝ်းမဵဝ်းမဵဝ်းၼႆတႄႉၵေႃႈ ပိူၼ်ႈတေၸၢင်ႈမႃးႁႃႁဝ်းၶႃႈလႆႈထိုင်တီႈႁိူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈယွၼ်းပွင်ႇလႅင်းလႄႈ ယွၼ်းၾၢင်ႉထိုင်ဢူၺ်းၵေႃႉဢူၺ်းသေႁဝ်းၶႃႈၼေႃႈ။ ၵႆၽေးၼႆၵေႃႈ ႁႂ်ႈၸၢင်ႈလႆႈဝႄႈၽေးဝႆႉၵွၼ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ငိုၼ်းဢၼ်ဝႃႈၼႆႉ မၼ်းဢမ်ႇငၢႆႈငၢႆႈၶႃႈၼေႃႈ၊ မၼ်းႁႃယၢပ်ႇၼႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈလွင်ႈၼိုင်ႈ တီႈဢၼ်ၶႃႈမႆႈၸႂ်ထိုင်ပီႈၼွင်ႉၶႃႈထႅင်ႈၼႆႉ မိူၼ်ၼင်ႇႁဝ်းၶႃႈၵႂႃႇႁႃၽၵ်းယိူဝ်ႈၼၢင်းၶဵဝ် ၵႂႃႇႁႃၼေႃႇၼႂ်းပႃႇၼႂ်းထိူၼ်ႇၼႆၶႃႈဢေႃႈ။ တီႈၼႂ်းမိူင်းထႆးၼႆႉ မၢင်တီႈၼႂ်းပႃႇၼႂ်းထိူၼ်ႇ မၢင်တီႈၼႆႉ ပိူၼ်ႈတႅပ်းမႆႉ ပိူၼ်ႈပၼ်တႅပ်းမႆႉ ပိူၼ်ႈပၼ်ႁဵတ်းႁၢႆႉၼေႃႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈၼေႃႇၼႆႉ ၼေႃႇဢွၵ်ႇမႃးႁႅဝ်ၵေႃႈ ပဵၼ်တူၼ်ႈမႆႉၵႂႃႇ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ ႁႂ်ႈယွၼ်းႁႂ်ႈလႆႈၾၢင်ႉပၼ်ထိုင်ပႃး ဢူၺ်းၵေႃႉဢူၺ်းသေႁဝ်းၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼႃႈ။ ယိၼ်းၸူမ်းၼမ်ၼမ်ၶႃႈ။ ႁပ်ႉထွမ်ႇယွၵ်ႈၶႆႈပၼ်တၢင်းႁၼ်ထိုင် ပိုၼ်ႉတီႈတီႈပီႈၼွင်ႉၶႃႈယူႇ လူးၸွင်ႇမိူင်းမူဝ်းႁႃႉၼႆၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်လႆႈယူႇ။ တီႈသၢႆမွၵ်ႇႁွမ်ယူႇၼႆႉတႄႉၵေႃႈ မိူင်းမူဝ်းၶႃႈၼႃႈ ၵူႈၵေႃႉ ၵေႃႈၼႃႇၸႂ်ဝႆႉတဵင်ႈဝၢင်းၶႃႈဢေႃႈ။ ဢမ်ႇသင်ထုၵ်ႇၼႆ မၼ်းတေၸၢင်ႈႁဵတ်းလႆႈဢေႃႈၶႃႈ ပဵၼ်ဝတ်းပဵၼ်ဢၼ်လႆႈၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။